ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈ ႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈ ႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင် လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼၼ်ႉၵေႃႈလႆႈ။ ႁဝ်းဢဝ်တီႈလူမ်းၶဝ်ႈလူမ်းဢွၵ်ႇၼႆႉလႄႈသင် ၵႂႃႇဢဝ်တီႈပွင်းဝႅပ်ႇၼၼ်ႉလႄႈသင် ပွတ်းဢွၼ်တွၼ်ႈၼႆႉ ႁဝ်းတိုၵ်ႉၽွင်းၶတ်းၸႂ် ႁႂ်ႈၸႂ်ဢၼ်ႁဝ်းၼိမ်ၼၼ်ႉၵူၺ်း။ ပေႃးဝႃႈႁဝ်းဢဝ်တီႈလူမ်းၶဝ်ႈလူမ်းဢွၵ်ႇ မွၵ်ႈ 9 ၵမ်း 10 ၵမ်းဢွၼ်ႇသေ ၵမ်းၼႆႉ ဢဝ်တီႈပွင်းဝႅပ်ႇ 9 ၵမ်း 10 ၵမ်းဢွၼ်ႇသေ ဢဝ်ၺၢၼ်ႇႁဝ်းၵႂႃႇတူၺ်းၸွမ်း တီႈငဝ်ႈတြႃး ငဝ်ႈတြႃးၼႃႇ။ ၸဝ်ႈလၢတ်ႈမႃးၵမ်းလႂ် ဢမ်ႇၵမ်းလႂ်ၵေႃႈ တိုၼ်းပႃးၼႃႇ ငဝ်ႈတြႃး ငဝ်ႈတြႃး တီႈၸဝ်ႈၵဝ်ႇဝႆႉသတိငၢႆႈၼၼ်ႉၼႃႇ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်ႁဝ်း မၼ်းတေမီးသေတီႈတီႈ တီႈၸဝ်ႈၵဝ်ႇဝႆႉသတိငၢႆႈၼၼ်ႉ။ ၸဝ်ႈမၢင်ပွၵ်ႈ သမ်ႉၶိုၼ်းသပ်းလႅင်းၼႄႁႂ်ႈၸိူင်ႉႁိုဝ်၊ သပ်းလႅင်းၼႄႁႂ်ႈဝႃႈ တြႃးၵၢၵ်ႇသေႃးၶမ်းၼႆၵေႃႈဝႃႈ ႁဝ်းႁဵတ်းၵၢၼ်တြႃးၼႆႉ တီႈၸဝ်ႈၵဝ်ႇဝႆႉသတိငၢႆႈၼၼ်ႉၼႃႇ ၼိုင်ႈၵေႃႉမၼ်းတိုၼ်းမီးၼိုင်ႈတီႈ ၼိုင်ႈတီႈၼႃႇ။ မၢင်ၵေႃႉၼႆႉ မီးတီႈပၢႆၶူးလင်၊ မၢင်ၵေႃႉမီးတီႈပိင်ႇသူပ်း၊ မၢင်ၵေႃႉၼႆႉ မီးတီႈၼႃႈၽၢၵ်ႇ၊ မၢင်ၵေႃႉသမ်ႉ မီးတီႈသီမွမ်ႈၸွမ်ႁူဝ်၊ မၢင်ၵေႃႉမီးတီႈသီမႅပ်ႈၽၢႆႇသၢႆႉ၊ မၢင်ၵေႃႉမီးတီႈသီမႅပ်ႈၽၢႆႇၶႂႃ၊ မၢင်ၵေႃႉၼႆႉ မီးတီႈႁၢင်တႃၽၢႆႇသၢႆႉ၊ မၢင်ၵေႃႉမီးတီႈႁၢင်တႃၽၢႆႇၶႂႃ၊ မၢင်ၵေႃႉမီးတီႈၵႅမ်ႈၽၢႆႇသၢႆႉ၊ မၢင်ၵေႃႉမီးတီႈၵႅမ်ႈၽၢႆႇၶႂႃ၊ မၢင်ၵေႃႉမီးတီႈၼႃႈဢူၵ်းၼႃႇ။ တႄႇၸဵမ်ၸိူဝ်းၼႆႉၵႂႃႇ ၼိုင်ႈၵေႃႉၼိုင်ႈၵေႃႉ မၼ်းမီးယူႇ ၶွင်ၽႂ်ၶွင်မၼ်းၼႆႉ ဢၼ်ၼႆႉၼႃႇ။ မၢင်ၵေႃႉသမ်ႉ မီးတီႈတၢင်းပွတ်းတႂ်ႈတူဝ်ၼႃႇ တႄႇဢဝ်ဢဵဝ်လူင်းၵႂႃႇတၢင်းၽႃႇတိၼ်ၼႃႇ။ မၢင်ၵေႃႉၼၼ်ႉ ၶဝ်ႁၼ်တီႈၼိူဝ်ၽႃႇတိၼ်ၼႃႇ။ ၽႃႇတိၼ်ဢၼ်ဝႃႈၼႆႉ မၼ်းပဵၼ်ပိင်းယၢပ်ႇ မၼ်းဢမ်ႇမီးတႄႉတႄႉ ၵွႆးတၢင်ႇၸိုဝ်ႈႁွင်ႉဢဝ်ၵွႆး။ ဢၼ်မၼ်းမီးၼၼ်ႉၼႃႇ သၢၼ်ႈၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ ၼိုင်ယုၵ်းယုၵ်းယၵ်းယၵ်း ဢၼ်ၼၼ်ႉၼႃႇ မၼ်းမီးတႄႉတႄႉ။ မၢင်ၵေႃႉ မၼ်းမီးတီႈသီမႅပ်ႈၽၢႆႇၶႂႃၼႆၵေႃႈ ၵေႃႈယူႇသဝ်းၸွမ်းတီႈၼၼ်ႉလူး။ ယႃႇပေဝႃႈသင် မၼ်းႁူႉၸွမ်းမၼ်းလုၵ်ႈလဵဝ်ၵွႆး။ မၼ်းၶူမ်းတိတ်းတိတ်းလွတ်းလွတ်း မၼ်းသၢၼ်ႈၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ တြိုၵ်ႉ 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 တီႈသဵၼ်ႈလိူတ်ႈသိပ်ႉပၸွၼ်ၶွင်ႁဝ်းၼႆႉၵေႃႈ မၼ်းၵေႃႈမီးယူႇ တီႈလႂ်ၼႂ်းတူဝ်မၼ်းၼေႃႈ ႁဝ်းၵေႃႈႁၼ်ၸႅင်ႈလီလႆႈထႅင်ႈဢၼ်ၼၼ်ႉ။ ဢဝ်တီႈၼၼ်ႈပဵၼ်လၵ်းသေလႄႈ တူၺ်းၸွမ်းၵႂႃႇ ၸွမ်းၼင်ႇဝေႃးႁႃႇရ ပွတ်းတွၼ်ႈမိူင်းလႂ်မိူင်းၼၼ်ႉၼႃႇ ၼင်ႇႁိုဝ်ယေႃးၵီႇသမ်ႉပေႃးတေပွင်ႇၸႂ်လႆႈၼၼ်ႉ ပွင်ႇၸႂ်ငၢႆႈတီႈၶဝ်ၼၼ်ႉ ၸဝ်ႈလႆႈၸႂ်ႉၶေႃႈၵႂၢမ်းမႃး ဝေႃးႁႃႇရ တီႈၼိုင်ႈလႄႈတီႈၼိုင်ႈ မိူင်းၼိုင်ႈလႄႈမိူင်း ဝေႃးႁႃႇရ မၼ်းဢမ်ႇမိူၼ်ၵၼ်။ ၵဝ်ႉတြႃးၼႆၵေႃႈဝႃႈ ငဝ်ႈတြႃးၼႆၵေႃႈဝႃႈ ငဝ်ႈငုၼ်းတြႃးၼႆၵေႃႈဝႃႈ လၵ်းသဝ်တြႃးၼႆၵေႃႈဝႃႈ မူႇလၵမ်ႇမထၢၼ်းတြႃးၼႆၵေႃႈဝႃႈ တူၼ်ႈသဵၼ်ႈတၢင်းတြႃး ဢွၵ်ႇလွတ်ႈၼႆၵေႃႈဝႃႈ တြႃးၵၢၵ်ႇသေႃးၶမ်းၼႆၵေႃႈဝႃႈ တြႃးၵၢၵ်ႇသေႃးၶမ်းၼႃႇ။ ၶမ်းၼၼ်ႉၼႃႇ ဢိတ်းဢွၼ်ႇၼိုင်ႈၵေႃႈမီးၵႃႈၶၼ်ၼေႃႈ။ ႁဵတ်းသင်သမ်ႉဝႃႈ တြႃးၵၢၵ်ႇသေႃးၶမ်း ဢၼ်ဝႃႈၼၼ်ႉ တြႃးၵၢၵ်ႇသေႃးၼႃႇ ဢဝိၵ်ႉၸႃႇၼႆႉ ႁူမ်ႇတုမ်ႁဝ်းဝႆႉ ႁဝ်းဢမ်ႇႁၼ်တြႃးဢၼ်ၸႅတ်ႈဢၼ်မၢၼ်ႇ။ ဢဝ်ၵၢၵ်ႇသေႃးၼႆႉမႃးၽုၺ်ႇ ဢဝ်ၵၢၵ်ႇသေႃးၶမ်းၼႆႉၽုၺ်ႇ ပေႃးၽုၺ်ႇလႆႈပႅတ်ႈၵႂႃႇၵမ်းၼႆႉ ႁၼ်လွင်ႈမၼ်းပဵၼ်မၼ်းလူႉ လွင်ႈမၼ်းသၢၼ်ႈၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ။ တီႈလႂ်ၵႆႉၵႆႉၼိုင်ဢွၼ်တၢင်းသေပိူၼ်ႈ တီႈလႂ်ၵႆႉၵႆႉမီးငဝ်ႈမၼ်းၼၼ်ႉ တီႈၼၼ်ႈ ၼိုင်ႈၵေႃႉမၼ်းတိုၼ်းမီးၼိုင်ႈတီႈ ၼိုင်ႈတီႈ။ တီႈၸဝ်ႈၼႄၵႂႃႇႁႂ်ႈ ဢၼ်ဝႃႈသဵၼ်ႈလိူတ်ႈၶျိပ်ႉပၸွၼ် ဢၼ်မၼ်းတွတ်ႇတဵၼ်ႈ တွၵ်ႉ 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 ဢၼ်ၼႆႉ တႃႇၵူၼ်းတင်းၼမ်ၼႃႇ တႃႇသွၼ်ႁႂ်ႈၵူၼ်းမူႇၵူၼ်းတင်းၼမ်ၼႆႉ မၼ်းလူဝ်ႇမီးလၵ်းသဝ်ဢၼ်ၼိုင်ႈ ၼႅၼ်ႈၼႃ ၸင်ႇတေၵႂႃႇၸွမ်းၵၼ်လႆႈ။ ပေႃးဝႃႈ ဢမ်ႇမီးလၵ်းသဝ်ၼႅၼ်ႈၼႃ ပေႃးၼႆ ၵေႃႉၼၼ်ႉမႃးဝႃႈမဵဝ်းၼိုင်ႈ ၵေႃႉၼႆႉသွၼ်ႁႂ်ႈမဵဝ်းၼိုင်ႈ ၵေႃႈမၼ်းတေၵႂႃႇယုင်ႈၵၼ် ၵေႃႈမၼ်းတေၵၢင်ၸႂ်ၵႂႃႇမူတ်းဢႃႈ။ ဢၼ်ၸဝ်ႈသွၼ်ၵႂႃႇႁႂ်ႈၼၼ်ႉ လၵ်းသဝ်လူင်မၼ်းၼႆႉတႄႉ ဢဝ်လဵပ်ႇယိပ်းတီႈသဵၼ်ႈလိူတ်ႈၶျိပ်ႉပၸွၼ်ၼႆႉၵွၼ်ႇ တေႃႇ တွၵ်ႉ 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 ၼႆႉၵေႃႈႁၼ် ၵေႃႈႁၼ်ငၢႆႈတႄႉ ႁၼ်ၵေႃႈႁၼ်ငၢႆႈ ႁူႉၵေႃႈႁူႉၸၵ်းငၢႆႈတႄႉ။ ၵူၺ်းၼႃႇ ဢၼ်တီႈ ဢၼ်မၼ်းပဵၼ်ယူႇတႃႇသေႇ ႁဝ်းဢမ်ႇၵႂႃႇယိပ်းတီႈသဵၼ်ႈလိူတ်ႈၶျိပ်ႉပၸွၼ်ႁဝ်းသေတႃႉၵေႃႈယဝ်ႉ ၼႂ်းတူဝ်ဢၼ်မၼ်းပဵၼ်ယူႇတႃႇသေႇ မၼ်းတိုၼ်းမီး မီးၼိုင်ႈၵေႃႉၼိုင်ႈတီႈ ဢၼ်မၼ်းၼိုင်ယုၵ်းယုၵ်းယၵ်းယၵ်း သၢၼ်ႈၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈၸိူဝ်းၼႆႉ ဢၼ်ပဵၼ်ယုၵ်ႉတြႃးၼႆႉ ၵၢမ်ႇၸႂ် ဢုတု ဢႃႇရ ၶိုင်ပွင်မၼ်းယူႇ ၵူႈၸူဝ်ႈၶၢဝ်းယၢမ်းၼႆႉ။ ၵၢမ်ႇဢၵျွင်းဝၼ်းၼင်ႇ ႁဝ်းႁဵတ်းဢီႈသင်မႃးၵေႃႈ မၼ်းၶိုင်ပွင်မၼ်းယူႇတိၵ်းတိၵ်း။ ႁဝ်းလူဝ်ႇႁႂ်ႈပေႃးႁၼ် လၵ်းတီႈၼၼ်ႉ။ ပေႃးဝႃႈလၵ်းဢၼ်ၼၼ်ႉ ပႆႇပႃးႁၼ် ယူႇသဝ်းၸွမ်းတီႈသဵၼ်ႈလိူတ်ႈၶျိပ်ႉပၸွၼ်ဝႆႉၵွၼ်ႇ။ ဢဝ်ၼႆႉပဵၼ်လၵ်း ၸဵမ်လူမ်းၶဝ်ႈလူမ်းဢွၵ်ႇ သွတ်ႇၵွင်ႈ သွတ်ႇၵွင်ႈၸွမ်းၵၼ်။ ၵမ်းၼႆႉ ပေႃးဝႃႈႁဝ်းတေႁၼ်ၼႃႇၼႆ ၵမ်းၼႆႉ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်။ ဢၼ်ႁၼ်ၼႆႉတႄႉ ၸဝ်ႈႁၼ်ၼႂ်းၽႃႇမိုဝ်းဢွၼ်တၢင်းၼႆႉ ၸဝ်ႈသြႃႇသုၶမ်းၵေႃႈ ႁၼ်ၼႂ်းၽႃႇမိုဝ်း။ ၼႂ်းၵႃႈယေႃးၵီႇႁဝ်းၶဝ် မၢင်ၵေႃႉမၢင်ၵေႃႉ ၶဝ်မႃးပတိပတ်ႉၼႆႉ ၶဝ်ၵေႃႈႁၼ်ၼႂ်းၽႃႇမိုဝ်းမိူၼ်ၵၼ်။ ဢဝ်ၸႂ်ၵႂႃႇယိုဝ်း ဢဝ်ၸႂ်ၵႂႃႇယိုဝ်းၸပ်းတီႈၼႂ်းၽႃႇမိုဝ်းၼႆလႄႈ ၵမ်းၼႆႉ ႁူႉၸွမ်း လွင်ႈမၼ်းသၢၼ်ႈၽိၼ်းၽိၼ်းၽွၼ်းၽွၼ်း မၼ်းၶူမ်း မၼ်းၵၢႆး မၼ်းလဵတ်း ထွတ်ႉထွတ်ႉထႅတ်ႉထႅတ်ႉ လုၵ်ႉတီႈၼႂ်းၽႃႇမိုဝ်းၼႆၼႆႉ ၵမ်းၼႆႉ ၸင်ႇတူၺ်းၸွမ်းမႃး ၸွတ်ႇမႃးတင်းတူဝ် ၸဝ်ႈႁဵတ်းၸိူင်ႉၼႆသေလႄႈ တူၺ်းမႃး။ ၸဝ်ႈယၢင်ႈၵၢဝ်ႈသူႇမႃးထိုင်တီႈၼႆႈၵေႃႈ ၸဝ်ႈပႆၸွမ်းၸိူင်ႉၼႆမႃးယဝ်ႉ။ ၸဝ်ႈၵေႃႈယုမ်ႇဝႃႈ ယေႃးၵီႇၶဝ်ၵေႃႈ တေမီးယူႇ ငဝ်ႈတြႃးၼိုင်ႈၵေႃႈ မီးၼိုင်ႈတီႈ မၢင်ၵေႃႈမီးတၢင်းၽႃႇတိၼ်ၼႃႇ မီးတီႈလႂ်သေဢမ်ႇဝႃႈ ၵေႃႈႁႂ်ႈႁၼ်ပဵၼ်လူး။ ပေႃးဝႃႈႁဝ်းႁၼ်ပဵၼ်လူး ပေႃးၼႆ ၽၵ်းတူတြႃး တႃႇဢွၵ်ႇလွတ်ႈၼႆၵေႃႈဝႃႈယဝ်ႉ ဢၼ်ၼႆႉ တႄႇၸဵမ်ၸိူဝ်းၼႆႉၵႂႃႇ ၸဝ်ႈလႆႈဢဝ်တီႈတႅၵ်ႈၼႄ ၵူႈပိူင်ပိူင်သေလႄႈ ႁႂ်ႈၶဝ် တီႈလူဝ်ႇပွင်ႇၸႂ်ၶိုၵ်ႉလိုၵ်ႉမၼ်းၼၼ်ႉၼႃႇ ၽူႈမႃးပတိပတ်ႉတြႃးၶဝ်တင်းသဵင်ႈ ၵေႃႉလႂ်မၼ်းႁၼ်ၶၼ်ႇထႃႇပဵၼ် ႁူႉလွင်ႈမၼ်းတူင်ႉမၼ်းၼိုင် သၢၼ်ႈယွပ်းယွပ်းယပ်းယပ်း တီႈတူဝ်ၸႂ်ၸဝ်ႈၵဝ်ႇၽႂ်မၼ်းၼႃႇ ၶဝ်ႈၸႂ်လွင်ႈသၽႃႇဝတြႃး လွင်ႈမၼ်းပဵၼ် လူႉ လွင်ႈမၼ်းပဵၼ် မၼ်းလူႉမၼ်ႈမႅၼ်ႈၸိုဝ်ႈၸႂ်ႈ ပဵၼ်လူႉၼၼ်ႉသေ ယွမ်းႁပ်ႉလႆႈပဵၼ်လူႉၼႃႇ ယွမ်းႁပ်ႉလႆႈၼႃႇ ၶေႃႈၵႂၢမ်းဢၼ်ဝႃႈ ယႃႇပေၵႂႃႇတိုဝ်ႉ ပဵၼ်လူႉ မၼ်းမီးမၢၼ်ႇမႅၼ်ႈသိုဝ်ႈၸႂ်ႈယူႇ ပေႃးသမ်ႉတိုဝ်ႉ ဢမ်ႇၶႂ်ႈယွမ်းႁပ်ႉမၼ်း ပေႃးၼႆ ဢမ်ႇၸၢင်ႈလႆႈတြႃးၼႃႇ။ ႁဝ်းလူဝ်ႇယွမ်းႁပ်ႉမၼ်းၼႆႉ ယွမ်းႁပ်ႉလႆႈပဵၼ်လူႉ ၶဝ်ႈထိုင်ဢူၵ်းထိုင်ၸႂ် ၵမ်းဢွၼ်တၢင်းၼၼ်ႉ ဢၼ်ၼၼ်ႉ ႁွင်ႉၸိုဝ်ႈဝႃႈ ၸဝ်ႈၵဝ်ႇႁၼ်တြႃး ႁူႉတြႃး လႆႈတူၼ်ႈသဵၼ်ႈတၢင်းတြႃး ၸိူဝ်ႉၽၼ်းပႃႇရမီႇသေ ၼႆႉ လႆႈၸိူဝ်ႉၽၼ်းပႃႇရမီႇ လႆႈၸိူဝ်ႉမၼ်းၵႂႃႇ တႃႇတေႁူပ်ႉထူပ်းၵၼ်ထိုင်မၵ်ႉၽူဝ်ႇတၢင်းၼႃႈၼႆႉ တႃႇတေႁႂ်ႈပေႃးႁူပ်ႉထူပ်းၵၼ်ထိုင်မၵ်ႉၽူဝ်ႇ မၼ်းလူဝ်ႇမီးၸိူဝ်ႉမၼ်းဢွၼ်တၢင်း။ မိူၼ်ၸိူင်ႉၼင်ႇ ယေႃးၵီႇႁဝ်းၶဝ် လႆႈတဝ်ႈႁွတ်ႈထိုင်မႃး တီႈထႃႇၼတၼ်းႁဵင်း တီႈဝတ်ႉထၢတ်ႈၸႂ်မိူင်းႁဝ်း ပၢင်တြႃးႁဝ်း ပွၵ်ႈၵမ်းမၢႆ 10 ၼႆႉ ဢၼ်ၼႆႉ ပေႃးဢမ်ႇမီးၸိူဝ်ႉမၼ်းၼႆ ဢမ်ႇၸၢင်ႈလႆႈၼႃႇ ဢမ်ႇၸၢင်ႈထိုင်မႃးလႆႈ။ ပေႃးဝႃႈႁဝ်းႁၼ်ပဵၼ်လူႉၼႆ ယွမ်းႁပ်ႉလႆႈလီလီ ၵေႃႈလႆႈၸိူဝ်ႉၽၼ်းပႃႇရမီႇၵႂႃႇ ၵေႃႈလႆႈယၢင်ႈၵၢဝ်ႈသူႇၼိူဝ်သဵၼ်ႈတၢင်းဝိပသ်သၼႃႇမၵ်ႉ တႃႇတေႁူပ်ႉထူပ်းႁၼ်ထိုင်မၵ်ႉၽူဝ်ႇၼိပ်ႉပၢၼ်ႇ တီႈၵတ်းယဵၼ် ဢၼ်လႆႈဢွၵ်ႇပူၼ်ႉမူၼ်ႉလွတ်ႈ သမ်ႇသရႃႇဝတ်ႉတုၵ်ႉၶ ၵူႈသမ်ႇသႅၼ်းပိူင်ၼၼ်ႉယူႇယဝ်ႉၼႆ။ တီႈၼႂ်းပပ်ႉလိၵ်ႈၼၼ်ႉၵေႃႈ ဢၼ်မိူဝ်ႈပူၼ်ႉမႃး လႆႈၸႅၵ်ႇႁႂ်ႈလၢႆပွၵ်ႈလၢႆပွၵ်ႈၼၼ်ႉၵေႃႈ လႆႈၽိမ်းသၢမ်သီႇပွၵ်ႈ ၸႅၵ်ႇမူတ်းၵႂႃႇယဝ်ႉ။ ယင်းလူဝ်ႇမီးဢီးတိတ်ႉၶိုၼ်း လူဝ်ႇမီး လူဝ်ႇထႅမ်ထႅင်ႈၶေႃႈၵႂၢမ်းဢိတ်းဢိတ်း ၶေႃႈၵႂၢမ်းမၢင်ဢၼ်မၼ်းတူၵ်းၼႆၵေႃႈ ၶိုၼ်းတေမႄးသႂ်ႇ လူဝ်ႇၽိမ်းမႂ်ႇထႅင်ႈၵွၼ်ႇ။ ၵူၺ်းၼႃႇ ယၢမ်းမိူဝ်ႈလဵဝ် ပႆႇပႃးမီးၶၢဝ်းယၢမ်းတၼ်းမၼ်း။ ပေႃးမိူဝ်းၼႃႈမႃးၼႆ တေၶိုၼ်းမႄးဢွၵ်ႇႁႂ်ႈယူႇ ပပ်ႉလိၵ်ႈ။ ဢထိၵပိူင်လူင်မၼ်း မိူဝ်ႈႁဝ်းဢဝ်လူမ်းၶဝ်ႈလူမ်းဢွၵ်ႇလႄႈသင် ႁႂ်ႈမၼ်းသွတ်ႇၵွင်ႉၸွမ်းၵၼ် လွင်ႈမၼ်းပဵၼ်မၼ်းလူႉၼႆႉ သွတ်ႇၵွင်ႉၸွမ်းၵၼ်ၼႃႇ တူၺ်းၸွမ်း ႁူႉၸွမ်း လွင်ႈမၼ်းသၢၼ်ႈၽိၼ်းၽိၼ်းၽွၼ်းၽွၼ်း ဢဝ်လူမ်းၶဝ်ႈလူမ်းဢွၵ်ႇ ႁႂ်ႈပဵၼ်ပုင်ႇမၢၼ်ႇမၼ်း။ ယႃႇပေၶိၼ် ယႃႇပေမိင်ႈ ယႃႇပေၸိုၼ်ႈ ယႃႇပေၵၼ်ႉ ယႃႇပေၶူမ်ႇၶိၼ်ၼဵၵ်းတဵၵ်းမၼ်းဝႆႉ။ တူၺ်းၸွမ်းလွင်ႈမၼ်းပဵၼ်မၼ်းလူႉ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် မၼ်းၶူမ်းမၼ်းၵၢႆးပေႃႇမႃးၵေႃႈ မီးသၽေႃးပဵၼ်လူႉ၊ မၼ်းတူင်ႉမၼ်းၼိုင်ပေႃႇမႃးၵေႃႈ မီးသၽေႃးပဵၼ်လူႉ၊ မၼ်းၸဵပ်းမၼ်းသႅပ်ႇပေႃႇမႃးၵေႃႈ မီးသၽေႃးပဵၼ်လူႉ။ ၽြႃးပဵၼ်ၸဝ်ႈဝႃႈ ယႃႇႁၼ်ၶဝ်ဢိူၺ်း ဝႃႈ ၵေႃႉဢၼ်ႁူႉၵေႃႉဢၼ်ႁၼ်ၼၼ်ႉၵူၺ်း ဢႃႇသဝေႃးတြႃး ၸင်ႇတေမူၺ်ႉယူတ်းသုတ်းသဵင်ႈလႆႈ။ ၵေႃႉဢမ်ႇႁူႉဢမ်ႇႁၼ်ၼၼ်ႉ ဢႃႇသဝေႃးတြႃး တေမူၺ်ႉယူတ်းသုတ်းသဵင်ႈလႆႈ ဢၼ်ဝႃႈၼၼ်ႉ ၵဝ်ၽြႃးဢမ်ႇႁေႃးၼႃႇ ဝႃႈ။ ဢၼ်ၼႆႉမႃးတီႈၼႂ်းလႂ် ၽြႃးပဵၼ်ၸဝ်ႈတႅၵ်ႈၼႄ ဢုပမႃႇဝႆႉႁႂ်ႈၼၼ်ႉ သမ်ႉၶိုၼ်းမိူၼ်ၸိူင်ႉၼင်ႇ ၵႆႇမႄႈငွမ်းၶႆႇၼၼ်ႉၼႃႇ။ ဢၼ်ၼႆႉမႃးတီႈၼႂ်း သင်ႇယုတ်ႉတၼိၵႃႇယ။ ၵေႃႉဢၼ်ႁူႉ ၵေႃႉဢၼ်ႁၼ်ၼႆႉၵူၺ်းဝႃႈ ဢႃႇသဝေႃးတြႃး ၸင်ႇတေမူၺ်ႉယူတ်းသုတ်းသဵင်ႈလႆႈ။ ၵေႃႉဢမ်ႇႁူႉဢမ်ႇႁၼ်ၼၼ်ႉ ဢႃႇသဝေႃးတြႃး တေမူၺ်ႉယူတ်းသုတ်းသဵင်ႈလႆႈ ဢၼ်ဝႃႈ ၵဝ်ၽြႃးဢမ်ႇႁေႃးၼႃႇ။ ယႃႇႁၼ်ၶဝ်ဢိူၺ်း ၵေႃႉဢၼ်ႁူႉဢၼ်ႁၼ် ဢၼ်ဝႃႈၼႆႉ ႁၼ်ဢၼ်လႂ်ၼေႃႈ။ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး၊ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး မၼ်းၽုတ်းပေႃႇပဵၼ်မႃး၊ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး မွတ်ႇယဵၼ်ၵႂႃႇၼႆ။ ၽႃႇသႃႇပႃႇလိမၼ်းတႄႉဝႃႈ ဢိတိရူႇပံ ဢိတိရူႇပသ်သ သမုတယေႃး ဢိတိရူႇပသ်သ ဢတ်ႉထင်ႇၵမေႃး ၼႆမီး။ ၽႃႇသႃႇပႃႇလိမၼ်း ဢိတိရူႇပံ ဢၼ်ဝႃႈ ဢၼ်ၼႆႉၼႃႇ ပဵၼ်ယုၵ်ႉတြႃးဝႃႈ။ ၽြႃးပဵၼ်ၸဝ်ႈဝႃႈၸိူင်ႉၼႆဢႃႈ။ ပေႃးဝႃႈႁဝ်းဢမ်ႇမီးၺၢၼ်ႇၼႆ တေၵႂႃႇဝၵ်ႉတၢဝ်းဢၼ်လႂ်၊ ယုၵ်ႉတြႃးမၼ်းၼမ်ၵူၼ်းၼႆႉ၊ တၢင်းၼႂ်းၵေႃႈမီး တၢင်းၼွၵ်ႈၵေႃႈမီးၼႆႉ။ ၵွပ်ႈၼႆ ၼင်ႇႁိုဝ်ယေႃးၵီႇၶဝ် သမ်ႉပေႃးတေပွင်ႇၸႂ်လႆႈငၢႆႈငၢႆႈၼၼ်ႉ ၸဝ်ႈၸင်ႇ သပ်းလႅင်းလႄႇႁႂ်ႈ ဢဝ်မိုဝ်းမႃးယိပ်းတီႈႁိမ်းသဵၼ်ႈလိူတ်ႈ သိပ်းပၸွၼ်ၼႆႉၼႃႇ ၼႆ။ လုၵ်ႈဢွၼ်ႇၵေႃႈႁူႉလႆႈၼႆႉ။ ပေႃးၶဝ်မေႃႁူႉၵႂၢမ်းၵူၼ်းမႃး ဢဝ်မိုဝ်းမႃးယိပ်းလူး ဢေႇ ၸၢႆးဢွၼ်ႇဢိူၺ်း ယိင်းဢွၼ်ႇဢိူၺ်း၊ ပေႃးမႃးယိပ်းတီႈၼၼ်ႈ တွတ်ႇတွၵ်ႉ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  ၸွင်ႇႁူႉၸၵ်း ႁူႉၸၵ်းၶႃႈဢေႃႈ။ ၶဝ်ၵေႃႈႁူႉလႆႈၼႃႇ။ ၶဝ်ပဵၼ်ၵူၼ်းထဝ်ႈၵေႃႈ ၶဝ်ၵေႃႈႁူႉ၊ လုၵ်ႈဢွၼ်ႇၵေႃႈႁူႉလႆႈၼႆႉ။ ဢၼ်မၼ်းတွတ်ႇတွၵ်ႉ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 ၼႆႉ ၵွပ်ႈၼႆ ဢဝ်မိုဝ်းႁဝ်းမႃးယိပ်းတီႈႁိမ်းသဵၼ်ႈလိူတ်ႈ သိပ်းပၸွၼ်ႁဝ်းၼႆႉ ဢၼ်မၼ်းသၢၼ်ႈၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇတဵၼ်ႈ တွၵ်ႉ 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 ဢၼ်မၼ်းတွတ်ႇတဵၼ်ႈၼႆႉၼႃႇ ပဵၼ်ယုၵ်ႉတြႃး ပဵၼ်ဝႃႇယေႃးယုၵ်ႉ ပဵၼ်ထၢတ်ႈလူမ်း။ ဢၼ်မၼ်းတွတ်ႇတဵၼ်ႈၼႆႉ ၽုတ်းပေႃႇပဵၼ်မႃးၼႃႇ မၼ်းတွတ်ႇတွၵ်ႉတွၵ်ႉၼႃႇ။ ဢၼ်မၼ်းတွတ်ႇတဵၼ်ႈၼႆႉ သမ်ႉၶိုၼ်းမွတ်ႇယဵၼ်ၵႂႃႇၼႃႇ လူႉလႅဝ်ၵႂႃႇၼႃႇ။ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး၊ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး ၽုတ်းပေႃႇၶိုၼ်ႈမႃး၊ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး မွတ်ႇယဵၼ်ၵႂႃႇ။ ပေႃးဝႃႈႁဝ်းႁူႉၸွမ်းဢၼ်ၼႆႉ ပေႃးၼႆ သၢမ်ၶေႃႈၼႆႉၵူၺ်း လုၵ်ႈသႂ်ႇၼႂ်းဢူၵ်းၼႂ်းၸႂ်ႁဝ်း မၼ်းတွတ်ႇတွၵ်ႉ တွၵ်ႉ တွၵ်ႉ ၽုတ်းပေႃႇပဵၼ်မႃး ၶိုၼ်းမွတ်ႇယဵၼ်ၵႂႃႇ၊ ၽုတ်းပေႃႇပဵၼ်မႃး မွတ်ႇယဵၼ်ၵႂႃႇ။ မၼ်းပဵၼ်ယုၵ်ႉတြႃး ၵဝ်ၵေႃႈဢမ်ႇၸႂ်ႈ မႂ်းၵေႃႈဢမ်ႇၸႂ်ႈ ၵူၼ်းယိင်းၵေႃႈဢမ်ႇၸႂ်ႈ ၵူၼ်းၸၢႆးၵေႃႈဢမ်ႇၸႂ်ႈ၊ မၼ်းၵေႃႈပဵၼ်သၽႃႇဝတြႃးမၼ်း တင်းႁင်းမၼ်း။ ႁဝ်းဢဝ်ၺၢၼ်ႇႁဝ်းၵႂႃႇႁၼ် ၵႂႃႇႁူႉၼႆ ၵမ်းၼႆႉၼႆႉ တီႈၼႂ်းၼႆႉ ၶေႃႈၵႂၢမ်းတီႈၼႂ်းပိတၵၢတ်ႈဢၼ်မၢင်ပွၵ်ႈ ပေႃးႁဝ်းတူၺ်းတီႈၼႂ်းထမ်ႇမသၸ်ႉၸႃႇၼၼ်ႉ သမ်ႉဝႃႈသင်မႃးဢွၼ်တၢင်း သၵ်ႉၶုၵရၼီႇ ၺႃႇၼၵရၼီႇ။ ႁၼ်ဢွၼ်တၢင်း ၶိုၼ်းမႃးႁူႉၸၵ်း တီႈၼႂ်း သင်ႇယုတ်ႉတၼိၵႃႇယ ၶၼ်ႇထဝၵ်ႉၵၼႆႉ သမ်ႉၶိုၼ်း လွင်ႈလၢတ်ႈၼႄယူႇ ယၢမ်းမိူဝ်ႈလဵဝ်ၼႆႉ သမ်ႉႁူႉဢွၼ်တၢင်း ၶိုၼ်းမႃးႁၼ်ၼႆႉ ၸႃႇၼတေႃး ၼႆႉ မႃးဢၼ်ၼႆႉ ၸႃႇၼတေႃး ဢႁံ ၽိၵ်ႉၶဝေႇ ပသ်ႉသတေႃး ဢႃႇသဝႃႇၼံ ၶယံ ဝတႃႇမိ ၼေႃး ဢၸႃႇၼတေႃး ၼေႃး ဢပသ်ႉသတေႃး ၼႆႉ ၼႆႉ ၸႃႇၼတေႃး မႃးဢွၼ်တၢင်း ႁူႉဢွၼ်တၢင်း ႁၼ်ၵမ်းၼႆႉ ႁူႉဢၼ်လႂ် ႁူႉလွင်ႈမၼ်းပဵၼ်မၼ်းလူး ၸဝ်ႈၶဝ်လၢတ်ႈၵႂႃႇၼႆၵမ်းၼႆႉ ပွင်ႇၸႂ်ၼေႃႈ ပွင်ႇၸႂ်ၶႃႈယဝ်ႉ ႁူႉၸွမ်း ၸွင်ႇႁၼ်ႁိုဝ် တွတ်ႇတွၵ်ႇတွၵ်ႇ ဢေႃႈ ႁၼ်ၶႃႈယဝ်ႉ။ တီႈၼႂ်းထမ်ႇမသၸ်ႉၸႃႇ ဢၼ်သမ်ႉၶိုၼ်း ၸၵ်ႉၶုၵရၼီႇ ၺႃႇၼၵရၼီႇ ဢုပသမႃႇယ ႁၼ်ႁူႉငိမ်းယဵၼ်ၼႂ်းၼၼ်ႉသမ်ႉ ႁဝ်းလူဝ်ႇမေႃဢဝ် ဢထိၵပိူင်လူင်မၼ်း ႁၼ်ၵေႃႈႁႂ်ႈႁၼ် ႁူႉၵေႃႈႁႂ်ႈႁူႉၸၵ်း ၸင်ႇဝႃႈႁဝ်းႁၼ်တြႃး ႁူႉၸၵ်းတြႃး။ ႁူႉၵေႃႈႁဝ်းလူဝ်ႇႁူႉၸၵ်း ႁၼ်ၵေႃႈသမ်ႉလူဝ်ႇႁၼ် ၸင်ႇတေႁွင်ႉပွင်ႇဝႃႈ ႁဝ်းႁူႉၸၵ်းတြႃး ႁၼ်တြႃး။ ႁၼ်ဢၼ်လႂ် တီႈၼႂ်းၶၼ်ႇထႃႇႁႃႈၵွင် ရုပ်ႈတြႃးပဵၼ်မႃး လူႉၵႂႃႇ ၺၢၼ်ႇၵေႃႈႁူႉၸွမ်း ဝေႇတၼႃႇ ဢၼ်ၼႆႉၼႃႇ ပဵၼ်ဝေႇတၼႃႇ ဢၼ်ၼႆႉၼႃႇ ဝေႇတၼႃႇမၼ်းၽုတ်းပေႃႇပဵၼ်မႃး ဢၼ်ၼႆႉၼႃႇ ဝေႇတၼႃႇမွတ်ႇယဵၼ်ၵႂႃႇ။ ဝေႇတၼႃႇပဵၼ်ဢၼ်လႂ် လွင်ႈမၼ်းၸဵပ်းမၼ်းသႅပ်ႇၼၼ်ႉၼႃႇ မၢင်ပွၵ်ႈမၢင်ၼႂ် ပူၼ်ႉမႃးလၢႆသိပ်းပီ ပိူၼ်ႈႁဵတ်းႁႂ်ႈႁဝ်းၸဵပ်းဢူၵ်းၸဵပ်းၸႂ်ၼၼ်ႉ ႁဝ်းၵေႃႈႁူၵ်းၸႂ်လႆႈ မၼ်းၵမ်းၼႂ် ႁူဝ်ၸႂ်ဢၼ်ၶွင်ႁဝ်း မၼ်းၸဵပ်းဢႃႈ ၸဵပ်းတၢင်းၼႂ်း ပေႃးလီဢီးလူ မၢင်ပွၵ်ႈၵႂႃႇ ပိူၼ်ႈႁႅၼ်းလူႁႅၼ်းတၢၼ်း ၸဝ်ႈတႃႇၼၶဝ် မၢင်ပွၵ်ႈၶဝ်မႃးလူမႃးတၢၼ်းၼႆႉ ဢလူဝ်း လူယႂ်ႇတၢၼ်းၼူင် ၵွႆးၼႃႇ တၢင်းၼႂ်းၸႂ်ၶဝ် ဢူမ်တုၵ်ႉၶယူႇဝႆႉၼႃႇ။ တူၺ်းၼႃႈတႃၶဝ်သမ်ႉ ပေႃးဢမ်ႇပိုတ်ႇဢမ်ႇပၢင် လီဢီးလူတႄႉတႄႉ။ ပေႃးႁဝ်းဢမ်ႇမေႃတူၺ်းတြႃး ပေႃးႁဝ်းမေႃတူၺ်းတြႃး ဢၼ်ဝႃႈၼၼ်ႉၼႆႉ ဢေႃႈ လွင်ႈတၢင်းၼႂ်းႁူဝ်ၸႂ်ၼႆႉ မၼ်းတုၵ်ႉၶဝႆႉလူင်ၼႆႉ မႆႈၸႂ်ယူႇၼၼ်ႉ ၵေႃႈတုၵ်ႉၶတီႈၸႂ်ဝႆႉယူႇ။ တုၵ်ႉၶတီႈတူဝ် တုၵ်ႉၶတီႈၸႂ် တုၵ်ႉၶတီႈၸႂ် ၽုတ်းပေႃႇမႃးၵေႃႈ ၸင်ႇမၼ်းတေမႃးယူႇ ပဵၼ်ၼိၵ်ႉၸႃႉဝႆႉၵေႃႈ ဢမ်ႇၸႂ်ႈ၊ မၼ်းၵေႃႈပဵၼ်ႁႂ်ႈလူႉ ႁႂ်ႈပဵၼ်ႁႂ်ႈလူႉဝႆႉၼင်ႇၵဝ်ႇ။ ၵွႆးၼႃႇ ႁဝ်းဢမ်ႇမေႃဢဝ်သၽေႃးမၼ်း ပေႃးဝႃႈႁဝ်းႁူႉၸၵ်းမၼ်းႁေ ပွႆႇဝၢင်းပႅတ်ႈ၊ ႁူႉၸၵ်းမၼ်းသေလႄႈ ပွႆႇဝၢင်းပႅတ်ႈလႄႈ သုၶၵတ်းယဵၼ်သိူဝ်းသႃႇ မၼ်းတေပေႃႇမႃး။ ပေႃးဝႃႈႁဝ်းၵႂႃႇဢဝ်လွင်ႈဢၼ်ဢမ်ႇလီဢမ်ႇငၢမ်းၼႆႉ မႃးသႂ်ႇဢူၵ်းၼႂ်းဢူၵ်းၸႂ် ၸႂ်ၵေႃႈတိၵ်းတိၵ်း ပေႃးၼႆ မၼ်းၵေႃႈတေတုၵ်ႉၶတိၵ်းတိၵ်း။ ႁူဝ်ၸႂ်ႁဝ်းၼႆႉ မၼ်းမိူၼ်ၼင်ႇၵွၵ်းဢႃႈ ႁူၺ်ႇၼိုင်ႈ။ ပေႃးဝႃႈႁဝ်းဢဝ်ငိုၼ်းဢဝ်ၶမ်း ၵႂႃႇထွၵ်ႇသႂ်ႇ ထွၵ်ႇသႂ်ႇ ထွၵ်ႇသႂ်ႇ တိၵ်းတိၵ်း တီႈႁူဝ်ၸႂ်ႁဝ်းၼၼ်ႉၵေႃႈ တေပဵၼ်ၵွၵ်းငိုၼ်းၵွၵ်းၶမ်းမႃး၊ တေမီးၵႃႈၶၼ်ၶိုၼ်ႈမႃး။ တီႈၵွၵ်းၼႃႇ တီႈႁူဝ်ၸႂ်ႁဝ်းၼႆႉ ၼင်ႇၵဝ်ႇ ႁဝ်းသမ်ႉၶိုၼ်းဢမ်ႇဢဝ်ငိုၼ်းဢဝ်ၶမ်းသႂ်ႇ၊ သမ်ႉၶိုၼ်းၵႂႃႇဢဝ်ၵူၺ်ႈယုပ်ႈယၢပ်ႈလူင်မဵဝ်းၼၼ်ႉ ဢဝ်ၶီႈၽုၼ်ႇလူင်ၸိူဝ်းၼၼ်ႉမႃးသႂ်ႇ၊ ဢဝ်ၸေႈဝႃႈ ဢၼ်ၼၼ်ႉဝႃႈ ဢၼ်ၼႆႉဝႃႈ ပႅတ်ႈသႂ်ႇ ပႅတ်ႈသႂ်ႇ၊ မၼ်းၵေႃႈၶိုၼ်းယဵၼ်းပဵၼ်ၵွၵ်းယုပ်ႈယၢပ်ႈပႅတ်ႈၵႂႃႇ ၵူၺ်ႈယုပ်ႈယၢပ်ႈပႅတ်ႈၵႂႃႇ။ ယူႇတီႈႁဝ်းမေႃတႅပ်းတတ်းဢဝ်ၵူၺ်း၊ ယူႇတီႈႁဝ်းမေႃလိူၵ်ႈၼၼ်ႉၵူၺ်း။ ပေႃးဝႃႈႁဝ်းဢဝ်ဢၼ်လီဢၼ်ငၢမ်းမႃးသႂ်ႇၸႂ် ပေႃးၼႆ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပိူၼ်ႈသေ မီးၸႂ်ၶတ်းၸႂ်ႁႃႁဵတ်းတၢင်းႁူႉ တူၺ်းၸွမ်းလွင်ႈမၼ်းပဵၼ်မၼ်းလူး၊ ႁူႉၸွမ်းတူဝ်ၸႂ်ပဵၼ်လူး။ တူဝ်ၸဵပ်း ၸႂ်ၸဵပ်း တီႈဝေႇတၼႃႇ တၢင်းၼႂ်းၼၼ်ႉ မၢင်ပွၵ်ႈမိပ်ႇ ဢလူဝ်း ပဵၼ်မႃးတုၵ်ႉၶ။ ပိူၼ်ႈၶူဝ် ႁဝ်းၵေႃႈၶူဝ်ၸွမ်းပိူၼ်ႈယူႇ၊ ၵွႆးၼႃႇ ဢူမ်တုၵ်ႉၶသေလႄႈ ၶူဝ်ဢဝ်ၵွႆး။ သဵင်ၶူဝ်ဢူမ်တုၵ်ႉၶ ၶူဝ်ဢွၵ်ႇမႃးမဵဝ်းၼၼ်ႉ ပေႃးႁဝ်းမီးၺၢၼ်ႇထွမ်ႇမႃး ႁူႉၸၵ်းလႆႈ။ ၵႃႇယဝိၺၢတ်ႈ ဝၸီႇဝိၺၢတ်ႈ ဢၼ်ဝႃႈၼၼ်ႉမီးၼႃႇ။ ပေႃးဝႃႈႁဝ်းႁဵတ်းၵၢၼ်တြႃးၼမ်မႃး ႁိုင်မႃး လွတ်ႈႁေႃးၵုင်ႇၽြႃးပဵၼ်ၸဝ်ႈၼမ်ၼမ် သမ်ႉၶိုၼ်းတူၺ်းၸွမ်းသၽႃႇဝတြႃးၼႂ်းတူဝ်ႁဝ်း။ ပေႃးပွင်ႇၸႂ်တြႃးတီႈၼႂ်းတူဝ်ႁဝ်းလီလီ ပေႃးဝႃႈၵေႃႈ တူဝ်ၵႆႉသဵင်ၶူဝ်ၶဝ်ၼၼ်ႉၵႆႉ မၼ်းသဵင်ၶူဝ်ၶဝ် ၸိုၼ်ႈၸၢင်ႇၶၢဝ်သႂ်ႁႃႉ၊ သဵင်ၶူဝ်ၶွင်ၶဝ်ၼၼ်ႉ မၼ်းသွၼ်ႉၼဵပ်ႉဝႆႉတၢင်းၼႂ်းႁႃႉၼႆ ႁူႉ။ ႁဝ်းတေမီးၺၢၼ်ႇႁူႉၸွမ်းလႆႈ။ ၵွပ်ႈၼႆ ႁဝ်းလူဝ်ႇမေႃတူၺ်းၸွမ်း တႃႇတေႁဵတ်းႁႂ်ႈ ဢႃႇသဝတြႃး တီႈၼႂ်းဢူၵ်းၼႂ်းၸႂ်ႁဝ်း မူၺ်ႉယူတ်းသုတ်းသဵင်ႈၵႂႃႇၼၼ်ႉ လူဝ်ႇတူၺ်းၸွမ်းသင်၊ ႁႂ်ႈႁူႉ ႁႂ်ႈႁၼ်၊ ႁၼ်ဢၼ်လႂ် ႁူႉဢၼ်လႂ်၊ ႁူႉဢၼ်လႂ် ႁၼ်ဢၼ်လႂ်။ ႁူႉယုၵ်ႉတြႃး ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ တီႈၼႂ်းၶၼ်ႇထႃႇႁႃႈၵွင် ပေႃးႁူႉၸၵ်းမၼ်း ဢၼ်လႂ်ပေႃႇမႃးၵေႃႈယဝ်ႉ ယုၵ်ႉတြႃးပေႃႇမႃးပဵၼ်ႁေ လူႉႁေ၊ ဝေႇတၼႃႇပေႃႇမႃးပဵၼ်ႁေ လူႉႁေ၊ သၺ်ႇၺႃႇ သင်ႇၶႃႇရ ဝိၺိၺ်ႇ ဢီႈသင် ဢီႈသင် ပေႃႇမႃးတီႈတူဝ်ႁဝ်းၸႂ်ႁဝ်းၼႆႉ မီးသၽေႃးပဵၼ်ႁေ လူႉႁေ ပဵၼ်ႁေ လူႉႁေ။ ပေႃးဝႃႈႁဝ်းႁူႉၸွမ်းလွင်ႈမၼ်းပဵၼ်မၼ်းလူႉ ပေႃးၼႆၼႆႉ မၼ်းမိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈတႅၵ်ႈၼႄ ဢုပမႃႇ မိူၼ်ၼင်ႇၵႆႇမႄႈ ငွမ်းၶႆႇၼၼ်ႉၼႃႇ။ ၵႆႇမႄႈၼၼ်ႉ မၼ်းၶႆႇဢွၵ်ႇမႃး 8 ႁူၺ်ႇလႄႈသင် 10 ႁူၺ်ႇလႄႈသင် 12 ႁူၺ်ႇလႄႈသင် ၵွႆးမႃးယူႇတီႈတၢင်းၼွၵ်ႈႁေလႄႈ လုၵ်ႈဢိူၺ်း လုၵ်ႈၵႆႇဢိူၺ်း သူပ်းမႂ်းလႄႈသင် တိၼ်မႂ်း ႁႂ်ႈမႂ်းၶႅင်ႁေလႄႈ တွႆႇႁေလႄႈ ဢွၵ်ႇမႃးပဵၼ်တူဝ်မႂ်းလီလီၼႃႇ ၼႆ။ ၵႆႇမၼ်းယွၼ်းသူးတႃႇၼုသေတႃႉၵေႃႈယႃႇ လုၵ်ႈၵႆႇၼၼ်ႉၼႃႇ ၶႆႇၼၼ်ႉ ဢမ်ႇၸၢင်ႈပဵၼ်ၵႆႇ တွၵ်ႇသေလႄႈ ပဵၼ်ဢွၵ်ႇမႃးလႆႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမၼ်းဢမ်ႇၵႂႃႇငမ်းဢႃႈ၊ ၵွပ်ႈပိူဝ်ႈမၼ်းဢမ်ႇၵႂႃႇငွမ်းဢႃႈ။ ၵႆႇမႄႈၼၼ်ႉ မၼ်းၶႆႇဢွၵ်ႇမႃးယဝ်ႉသေ မၼ်းယွၼ်းသူးလႄႈသင် ဢမ်ႇယွၼ်းသူးၵေႃႈယဝ်ႉ ပေႃးထိုင်ၶိင်ႇၶၢဝ်းယၢမ်းမၼ်း မၼ်းမႃးငွမ်းႁႂ်ႈ ပေႃးၼႆ မၼ်းၶႂ်ႈၶီႈၶႂ်ႈယဵဝ်ႈၶႂ်ႈၵိၼ်ၼႆၵေႃႈ ၵႂႃႇၵိၼ်ၼႆ ၶိုၼ်းပွၵ်ႈမႃး ဢဝ်ဢၢႆတူဝ်ဢုၼ်ႇမၼ်း ငွမ်းပႅတ်ႈၵႂႃႇ။ ဢၢႆဢုၼ်ႇတူဝ်ၼႂ်းတူဝ်မႄႈၵႆႇၼၼ်ႉ သူင်ႇၶဝ်ႈၵႂႃႇထိုင်တီႈၼႂ်းၶႆႇၼၼ်ႉႁေလႄႈ ၶႆႇၼၼ်ႉၵမ်းၼိုင်ႈ မၼ်းၸင်ႇႁႅင်ႈၵႂႃႇ ႁႅင်ႈၵႂႃႇ ႁႅင်ႈၵႂႃႇ ၵမ်းၼႆႉ သူပ်းမၼ်းၵေႃႈဢွၵ်ႇမႃး ပဵၼ်မႃး တိၼ်မၼ်းၵေႃႈ ပေႃးသူပ်းမၼ်း တိၼ်မၼ်းၶႅင်မႃးၼႆ ၸင်ႇတွၵ်ႇဢွၵ်ႇမႃး တွၵ်ႇၼႆ ၵမ်းၼႆႉ ၸင်ႇပဵၼ်တူဝ်ဢွၵ်ႇမႃးတၢင်းၼွၵ်ႈ။ ဢၼ်ၼႆႉ ၽြႃးပဵၼ်ၸဝ်ႈတႅၵ်ႈၼႄ ဢုပမႃႇဢၼ်ၼႆႉ မၼ်းမိူၼ်ၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉ ယၢၼ်ၶဝ်ဝႃႈ ဢၼ်ဝႃႈငွမ်းၶႆႇ ဢၼ်ဝႃႈၼၼ်ႉ မၼ်းမိူၼ်ၸိူင်ႉၼင်ႇႁိုဝ် ဢၼ်ဝႃႈၵူၼ်းၵေႃႉဢၼ်မၼ်းၽႄႈတိူၼ်း သတိပထၢၼ်ႇသီႇပိူင် သမပထၢၼ်ႇသီႇပိူင် ဢိတ်ႉထိပၢတ်ႈတြႃးသီႇပိူင် ဢိၼ်ႇတြေႇႁႃႈပိူင် ပူဝ်ႇႁႃႈပိူင် ပွတ်ႉၸင်ႇၵတြႃးၸဵတ်းပိူင် မၵ်ႉၵင်ႇတြႃးပႅတ်ႇပိူင် ႁူမ်ႈလေႃးၵၼ် ပဵၼ်ပေႃးထိပၵ်ႉၶိယ 37 ၼႆႉ ၼႆၼႆႉ လၢတ်ႈငၢႆႈငၢႆႈထႅင်ႈ ပေႃးဝႃႈမိူဝ်ႈယၢမ်းဢၼ်ႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉယူႇၼႆႉၼႃႇ မၼ်းပဵၼ်ဢၼ်ၵၢၼ်ငွမ်းၶႆႇယူႇတိၵ်းတိၵ်းယဝ်ႉ။ မိူၼ်ၼင်ႇၵႆႇမႄႈငွမ်းၶႆႇယူႇတိၵ်းတိၵ်းယဝ်ႉ။ ႁဝ်းၵေႃႈလူဝ်ႇသိုပ်ႇတူၺ်းၵႂႃႇတိၵ်းတိၵ်းၵူၺ်းလႃႈ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် မၼ်းတူင်ႉ မၼ်းၼိုင် မၼ်းၶူမ်း မၼ်းၵၢႆး မၼ်းၸဵပ်း မၼ်းသႅပ်ႇ ဢီႈသင် ပေႃႇမႃးၵေႃႈ ႁူႉၸွမ်းလွင်ႈမၼ်းပဵၼ်မၼ်းလူႉ ႁူႉၸွမ်း ႁူႉၸွမ်း ႁူႉၸွမ်း။ ပေႃးႁူႉၸွမ်းလွင်ႈမၼ်းပဵၼ်မၼ်းလူႉတိၵ်းတိၵ်းၼႆ ဢၼ်ၼႆႉမိူၼ်ၸိူင်ႉၼင်ႇငွမ်းၶႆႇဝႆႉၼႆ တိၵ်းတိၵ်းဢၼ်ၼႆႉ။ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃးၼႆ ၵမ်းၼႆႉ ၵႆႇမႄႈ ငွမ်းၶႆႇၵႂႃႇၼႆၵေႃႈ ပေႃးထိုင်ၶိင်ႇမၼ်း မၼ်းတေ ပေႃးတၢင်းၼႂ်းမၼ်းၵေႃႈ ႁိူတ်ႇႁႅင်ႈၵႂႃႇ မၼ်းတေ သူပ်းမၼ်း တိၼ်မၼ်းတေတွၵ်ႇဢွၵ်ႇ ၵႆႇတေဢွၵ်ႇမႃး။ တီႈၼႂ်းသတိပထၢၼ်ႇသီႇပိူင် ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇ ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ ထမ်ႇမႃႇၼုပတ်ႉသၼႃႇသတိပထၢၼ်ႇ သတိပထၢၼ်ႇတြႃးသီႇပိူင် ဢၼ်ႁဝ်းႁဵတ်းယူႇယၢမ်းမိူဝ်ႈလဵဝ်ၼႆႉ ပေႃးႁဝ်းတူၺ်းၸွမ်းၸႂ်လႆႈၼႆၵေႃႈလီ၊ ပေႃးတူၺ်းၸွမ်းၸႂ်လႆႈၼႆၵေႃႈ ပိူဝ်ႈသင် ၵိလေႇသႃႇမၼ်းပေႃႇတီႈၸႂ်ၼႆႉ၊ ပေႃးမေႃတူၺ်းၸွမ်းပဵၼ်လူႉလႆႈၵေႃႈလီ၊ တူၺ်းၸွမ်းတူဝ်လႆႈၵေႃႈ မၼ်းလူဝ်ႇမႃးၶဝ်ႈႁႃတီႈၸႂ်ၶိုၼ်းၼင်ႇၵဝ်ႇ။ ဢထိၵပိူင်လူင်မၼ်း သတိပထၢၼ်ႇသီႇပိူင်ၼႆႉ ႁႂ်ႈႁၼ်လွင်ႈမၼ်းပဵၼ်မၼ်းလူႉ။ သမပထၢၼ်ႇတြႃးသီႇပိူင် ဢၼ်ဝႃႈၼၼ်ႉ ဢၵုသူဝ်ႇမဵဝ်းလႂ် မၼ်းပႆႇပႃးပဵၼ်မႃးၼၼ်ႉ ႁႂ်ႈမီးဝီႇရိယ ၵႆႉၶတ်းၸႂ်သေ ၵႅတ်ႇၶႄမၼ်း။ ဢၵုသူဝ်ႇမဵဝ်းလႂ် ဢၼ်မၼ်းပဵၼ်ယူႇၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇၼႆႉၼႃႇ ၽိုၵ်းဢဝ်ဢွၵ်ႇပႅတ်ႈတိၵ်းတိၵ်း။ ပႁႃႇၼ ပၢၵ်ႈပႅတ်ႈမၼ်းတိၵ်းတိၵ်း။ ၵႃႈပေႃးပူၼ်ႉၼၼ်ႉ ၽၢႆႇလင်မၼ်း ႁဝ်းၸိူဝ်းၼႆႉ တင်းမူတ်းတင်းသဵင်ႈ ၵူၼ်းဢၼ်ဢမ်ႇယၢမ်ႈၽိတ်းမႃး ဢၼ်ဝႃႈဢမ်ႇမီး ၼမ်လႄႈ ဢေႇ ႁူႉဝႃႈမၼ်းတိုၼ်းၽိတ်း ၵေႃႈမၼ်းၵေႃႈၽိတ်းၵေႃႈယဝ်ႉလႄႈ တင်ႈတႄႇၼႆႉၵႂႃႇ ၵဝ်ၶႃႈတေဢမ်ႇႁႂ်ႈၽိတ်းယဝ်ႉၼႆ ႁဝ်းလူဝ်ႇမီးၼမ်ႉၸႂ်ဢၼ်ၼႆႉၼႆ။ ဢၵုသူဝ်ႇမဵဝ်းလႂ် ဢၼ်မၼ်းပႆႇပဵၼ် ၼင်ႇႁိုဝ်မၼ်းတေဢမ်ႇပဵၼ်မႃးၼၼ်ႉ ႁဝ်းလူဝ်ႇၵႅတ်ႇၶႄထိင်း။ ဢၵုသူဝ်ႇမဵဝ်းလႂ် မၼ်းပဵၼ်ယူႇတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ ၶတ်းၸႂ်ပၢၵ်ႈပႅတ်ႈ ၵမ်းၼႆႉ ၵုသူဝ်ႇမဵဝ်းလႂ် ဢၼ်မၼ်းပႆႇပႃးပဵၼ်ဢွၵ်ႇမႃးၼၼ်ႉ ၶတ်းၸႂ်ႁႂ်ႈမၼ်းပေႃးပေႃႇၶိုၼ်ႈမႃး။ မိူၼ်ၸိူင်ႉၼင်ႇ ပေႃးႁဝ်းၽႄႈတိူၼ်းမဵတ်ႉတႃႇၼႆ ၸႂ်ၵုသူဝ်ႇ ပြမ်ႇမသူဝ်ႇတြႃးၼႆႉ ပဵၼ်ၸိူင်ႉႁိုဝ် ဢွၼ်တၢင်းပႆႇပႃးၼမ် ၶတ်းၸႂ်ႁႂ်ႈမၼ်းပေႃးၼမ်မႃး။ ၸႂ်မုတိတႃႇ ၼွင်ႉႁူမ်ၸူမ်းပိူၼ်ႈၼၼ်ႉလႄႈသင် ၵႃႈပေႃးပူၼ်ႉမၼ်းၽၢႆႇလင်မႃး ႁဝ်းဢမ်ႇပႆႇပႃးမေႃႁူမ်ၸူမ်းပိူၼ်ႈ ဢဝ်ၽိုၵ်း ႁႂ်ႈမေႃႁူမ်ၸူမ်းပိူၼ်ႈၶိုၼ်ႈမႃး။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၸိူဝ်းၼႆႉလႄႈသင် သမထလႄႈသင် ဝိပသ်သၼႃႇလႄႈသင် ဢၼ်ၼႆႉ ႁဝ်းပႆႇပွင်ႇၸႂ် ႁဝ်းလူဝ်ႇၽိုၵ်း ႁႂ်ႈမၼ်းပေႃးၼမ်မႃး။ ၶေႃႈမၢႆသီႇၼႆႉ သမ်ႉၶိုၼ်း ၼႂ်းၵႃႈသမပထၢၼ်ႇတြႃးသီႇပိူင်ၼၼ်ႉ လွင်ႈလီဢၼ်လႂ်ႁဝ်းမီးဝႆႉယူႇၼၼ်ႉၼႃႇ ၵုသူဝ်ႇတၢင်းလီဢၼ်လႂ်မီးယူႇၼႂ်းဢူၵ်းၼႂ်းၸႂ်ႁဝ်းၼၼ်ႉ ႁဝ်းလူဝ်ႇမေႃႁၵ်ႉသႃမၼ်းဝႆႉၼႆ။ လၢတ်ႈငၢႆႈငၢႆႈမၼ်းၼႃႇ ၸဝ်ႈၸုမ်းၵေႃႇသၢင်ႈပႃႇရမီႇႁဝ်း ၸဝ်ႈဢွၼ်ၼႄႉၼမ်းႁႂ်ႈလွတ်ႈႁေႃၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈ။ ပေႃးပွၵ်ႈမိူဝ်းၵႂႃႇၼႆၵေႃႈ ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈ ယႃႇပေႁႂ်ႈမၼ်းၶၢတ်ႇ၊ လွတ်ႈႁေႃၵူႈဝၼ်း ၵူႈဝၼ်း ၼႆႉပဵၼ်ႁၵ်ႉသႃဝႆႉ။ ပေႃးႁၵ်ႉသႃၸိူဝ်းၼႆႉ ၵမ်းၼႆႉ ၺၢၼ်ႇပိင်ႇၺႃႇ တၢင်းႁူႉမဵဝ်းပႆႇယၢမ်ႈတွၼ်းႁူႉ တေႁူႉမဵဝ်းပႆႇယၢမ်ႈတွၼ်းႁၼ် မၼ်းတေႁၼ်မၼ်းၼႆႉ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ ၵႆႇမႄႈငွမ်းၶႆႇဢၼ်ၼၼ်ႉၼႃႇ။ ၵႆႇမႄႈငွမ်းၶႆႇယူႇတိၵ်းတိၵ်းၵေႃႈ ၵမ်းၼၼ်ႉ ၵမ်းၼႆႉ ၺၢၼ်ႇမဵဝ်းပႆႇယၢမ်ႈတွၼ်းႁူႉ တေႁူႉမဵဝ်းပႆႇယၢမ်ႈတွၼ်းႁၼ် တေႁၼ် မၼ်းပွင်ႇမႃးလႅင်းမႃး ပွင်ႇမႃးလႅင်းမႃး ပွင်ႇမႃးလႅင်းမႃးတိၵ်းတိၵ်း။ ပေႃးၺၢၼ်ႇႁဝ်း ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် မၢင်ၵမ်းၸႂ်လီမႃးၵေႃႈ ပေႃႇမႃးပဵၼ်ႁႄလူႉႁႄ၊ မၢင်ၵမ်းၸႂ်ဢၼ်ဢမ်ႇလီပေႃႇမႃးၵေႃႈ ပဵၼ်ႁႄလူႉႁႄ၊ မၢင်ၵမ်းၸႂ်ၶီၸႂ်ငဝ်ပေႃႇမႃးၵေႃႈ ပဵၼ်ႁႄလူႉႁႄ၊ မၢင်ၵမ်းၸႂ်ၶႂ်ႈႁႆႈ ၸႂ်လဵၵ်ႉၸႂ်ၼွႆႉ ၸႂ်လဵၵ်ႉၸႂ်ၼွႆႉ ပေႃႇမႃးၼႆၵေႃႈ မၼ်းၵေႃႈပဵၼ်သၽေႃးတြႃးဝႆႉၼင်ႇၵဝ်ႇ။ ႁဝ်းလူဝ်ႇၺၢၼ်ႇ ႁဝ်းလူဝ်ႇႁူႉၸွမ်းမၼ်း လွင်ႈမၼ်း မၼ်းတေမႃးယူႇတေႃႇၸူဝ်ႈသုတ်းပၢၼ်ၵေႃႈဢမ်ႇၸႂ်ႈ။ ဢီႈသင် ဢီႈသင်ပေႃႇမႃးတီႈတူဝ်ႁဝ်း ၸႂ်မီးသၽေႃးပဵၼ်တင်းလူႉ ၺၢၼ်ႇႁဝ်းၵေႃႈႁူႉၸွမ်း ႁူႉၸွမ်း ႁူႉၸွမ်း လွင်ႈမၼ်းပဵၼ်မၼ်းလူႉ ၸူဝ်ႈၽွင်းတူၺ်းပဵၼ်လူႉယူႇၼၼ်ႉ ဢထိၵပိူင်လူင်မၼ်းၼႆႉ ၵူၼ်းၵေႃႉဢၼ်မၼ်းၸႅင်ႈယၢပ်ႇယၢပ်ႇ ၸင်ႇတေလႆႈတြႃး မၼ်းတေၺႃးၸႂ်သၢၵ်ႈၸႂ်ၸႃႉၼႆႉ တီႈၸႂ်သၢၵ်ႈၸႂ်ၸႃႉ လူဝ်ႇယိူၼ်ႉၵၼ်ၼမ်ၼမ်ၼႃႇ။ ဢၼ်ၼႆႉ ၸဝ်ႈပၼ်သတိ ယဝ်ႉပၼ်သတိထႅင်ႈၼႆႉ ၶေႃႈၵႂၢမ်းဢၼ်ၼႆႉ ၼမ်ဝႃႈၼမ်ၵမ်းလဵဝ် ၼပ်ႉဢဝ်သမ်ႉပေႃးဢမ်ႇလႆႈဢႃႈၼႃႇ။ တင်ႈတႄႇၶၢဝ်းယၢမ်း ၸဝ်ႈတေၼႄတြႃးမႃး 1984 ယၢမ်းမိူဝ်ႈလဵဝ် 2024 ၶၢဝ်းတၢင်း 40 ပီၼႆႉ ၸဝ်ႈႁေႃးတြႃးတီႈလႂ်ၵေႃႈ တိုၼ်းမႃးၸွမ်းတႃႇသေႇ လွင်ႈၸႂ်သၢၵ်ႈၸႂ်ၸႃႉၼႆႉ။ မၢင်ၵေႃႉ မၼ်းၸႅင်ႈယၢပ်ႇယၢပ်ႇဝႆႉ ၸင်ႇတေလႆႈတြႃး မၼ်းလူဝ်ႇလႆႈၺႃး။ ၵွပ်ႈသင် မၼ်းၸႅင်ႈယၢပ်ႇယၢပ်ႇ ၸင်ႇတေလႆႈတြႃး ဢၼ်ဝႃႈၼၼ်ႉ ၵွပ်ႈပိူဝ်ႈၸႂ်ရႃႇၵ တေႃးသ မေႃးႁ ၼႂ်းဢူၵ်းၼႂ်းၸႂ်မၼ်းၼမ်ဢႃႈ။ ၵွပ်ႈၼႆ လူဝ်ႇယိူၼ်ႉၵၼ်ႉမၼ်း တီႈၸႂ်သၢၵ်ႈၸႂ်ၸႃႉ ၸူဝ်ႈၽွင်းတူၺ်းယူႇ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် သၽႃႇဝတြႃး ဢီႈသင်ပေႃႇမႃးၵေႃႈ မီးသၽေႃးပဵၼ်တင်းလူႉ ႁႂ်ႈမၼ်းသွတ်ႇၵွင်ႉၸွမ်းၵၼ်ၵႂႃႇ လူမ်းၶဝ်ႈလူမ်းဢွၵ်ႇလႄႈ ပဵၼ်လူႉ ႁႂ်ႈမၼ်းသွတ်ႇၵွင်ႉၸွမ်းၵၼ် ၸွမ်းၵၼ် ၸွမ်းၵၼ် ၸွမ်းၵၼ်ၵႂႃႇ တိၵ်းတိၵ်း ၸူဝ်ႈၽွင်းတူၺ်းပဵၼ်လူႉ ဢမ်ႇၵမ်းၵေႃႈၵမ်း မၼ်းတေႁၼ်ပဵၼ်လူႉသုတ်းၵႂႃႇ တႂ်ႈၼႃႈတႂ်ႈတႃႁဝ်း။ ႁၼ်ပဵၼ်လူႉသုတ်းၵႂႃႇ မၼ်းမိူၼ်ႁိုဝ် မိူၼ်မၢင်ၵေႃႉ မိူၼ်ၼင်ႇၾႆးၾႃႉမႃးသွတ်ႉ ပရုပ်ႉၼႆ ႁၼ်ပဵၼ်လူႉသုတ်းၵႂႃႇ။ မိူဝ်ႈမၼ်းတေသုတ်း မၼ်းႁိုဝ်ၵႂႃႇႁူႉ ၵမ်းၼႆႉ ပေႃးမၢၵ်ႇမႃးၵေႃႈ ၽူဝ်ႇၸွမ်းမႃးၽၢႆႇလင်မၼ်းၵမ်းလဵဝ် ဢမ်ႇမီးသင်ၶၼ်ႈၵၢင်မၼ်း။ ဝၢႆးလိူဝ်ၼၼ်ႉၼႆၵေႃႈ ၶဝ်ႈၼႂ်းၽဝင်ႇၵၸိတ်ႉၼႆႉ ဝၢႆးသေဢွၵ်ႇၽဝင်ႇၵၸိတ်ႉဢႃႈ မိူၼ်ၸိူင်ႉၼင်ႇၵူၼ်းၼွၼ်းလပ်းၵႂႃႇၶိုၼ်း တိုၼ်ႇႁူႉတူဝ်ၶိုၼ်ႈမႃး။ ပေႃးၶဝ်ႈသူႇထိုင်ပွၵ်ႈမၢႆၼိုင်ႈၼႆၵေႃႈ ပဵၼ်ၶဝ်ႈသူႇထိုင်သေႃးတႃႇပတ်ႉတိမၵ်ႉၽူဝ်ႇသေ ပဵၼ်သေႃးတႃႇပၼ်ႇယဝ်ႉ။ ပဵၼ်သေႃးတႃႇပၼ်ႇပူၼ်ႉၼႆ ဢပႄႇသီႇၽုင်ပူၼ်ႉလွတ်ႈႁႄလႄႈ တီႈၼႃႈမၼ်းၼႆၵေႃႈ လႆႈ ၼႂ်းၶူင်းၵႃႇမၼ်း လႆႈၵိူတ်ႇထႅင်ႈၸဵတ်းၸၢတ်ႈၵူၺ်းယဝ်ႉဝႃႈ။ သေႃးတႃႇပၼ်ႇၼႆႉ မီးယူႇသၢမ်မဵဝ်း။ ဢၼ်ၼႆႉ ပေႃးမၼ်းသင်ႇတေႃႇမႃး ၸင်ႇသပ်းလႅင်းၼႄႁႂ်ႈ ဢွၼ်သိုပ်ႇတူၺ်းတြႃးၵႂႃႇၵူၺ်းလႃႈ။ ႁဝ်းႁၼ်ၶၼ်ႇထႃႇပဵၼ် ဢိူဝ်ႈ မၼ်းထုၵ်ႇယဝ်ႉ ဝႆႉၸႂ်ႁတ်းႁၢၼ်ႁၢၼ်သေလႄႈ တူၺ်းၵႂႃႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လုမ်းလုမ်း။ ဢွၼ်ၵၼ်သိုပ်ႇတူၺ်းတြႃး ၼိူဝ်တူဝ်ၼိူဝ်ၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽႂ်မၼ်း။